ၸွင်ႇယၢမ်ႈၶႂ်ႈႁူႉယူႇၶႃႈႁႃႉဝႃႈ GDP ဢၼ်ဝႃႈၼၼ်ႉ ပွင်ႇဢီႈသင်ၶႃႈၼေႃႈ။ GDP ဢၼ်ဝႃႈၼၼ်ႉ မၼ်းပဵၼ်ၵူႈလွင်ႈလွင်ႈ ဢၼ်တီႈႁိမ်းႁွပ်ႈတူဝ်ႁဝ်းၶႃႈ ၸႂ်ႉတိုဝ်းယူႇၵူႈဝၼ်းဝၼ်း ၸိူဝ်းၼႆႉၶႃႈၼေႃႈ။ မိူၼ်ၼင်ႇ ၶူဝ်းၼုင်ႈတၢင်းဝႆႁဝ်းၶႃႈ ဢၼ်တီႈႁဝ်းၶႃႈသႂ်ႇၼုင်ႈယူႇၸိူဝ်းၼႆႉၼႆၵေႃႈ ၶဝ်ႈႁူမ်ႈပႃးၼႂ်း GDP ၶႃႈၼေႃႈ။ လူတ်ႉဢၼ်တီႈႁဝ်းၶႃႈၶပ်းၼႆၵေႃႈ ၶဝ်ႈပႃးၼႂ်း GDP မိူၼ်ၵၼ်ၶႃႈ။ ၶဝ်ႈၼမ်ႉတၢင်းၵိၼ် ဢၼ်တီႈႁဝ်းၶႃႈၵိၼ်ယႅမ်ႉယူႇၵူႈဝၼ်းဝၼ်းၼႆႉၵေႃႈ ၶဝ်ႈႁူမ်ႈပႃးမိူၼ်ၵၼ်ၶႃႈၼေႃႈ။ မိူၼ်ၼင်ႇ ၵူၼ်းၵႅတ်းၶွၼ်ႁူဝ် ၵူၼ်းႁဵတ်းႁၢင်ႈၸိူဝ်းၼႆႉၼႆၵေႃႈ ၶဝ်ႈပႃးၼႂ်း GDP မိူၼ်ၵၼ်ၶႃႈ။ ၸိူဝ်းတီႈၶႃႈႁဝ်းလၢတ်ႈမႃးၸိူဝ်းၼႆႉၼႆၸိုင် ၽၢႆႇၼိုင်ႈတၢင်းၼိုင်ႈ ပွတ်းၼိုင်ႈတွၼ်ႈၼိုင်ႈၼၼ်ႉ ၶဝ်ႈႁူမ်ႈပႃးၼႂ်း GDP တင်းမူတ်းၶႃႈယဝ်ႉ။ GDP ဢၼ်ဝႃႈၼၼ်ႉ တူဝ်ယၢဝ်းမၼ်းႁွင်ႉဝႃႈ Gross Domestic Product ၼႆၶႃႈၼေႃႈ။ ၽၢႆႇပွတ်းမၼ်းတႄႉၵေႃႈ ႁွင်ႉဝႃႈ GDP ၼႆၶႃႈ။ GDP ၽၢႆႇတႂ်ႈၸိုင် ပဵၼ်ငိုၼ်းၶဝ်ႈငိုၼ်းဢွၵ်ႇၼႂ်းမိူင်းၼႆၶႃႈၼေႃႈ။ ငိုၼ်းၶဝ်ႈငိုၼ်းဢွၵ်ႇၼႂ်းမိူင်းၼၼ်ႉ တေမႃးႁဵတ်းၸိူင်ႉႁိုဝ်ႁူႉလႆႈမၼ်းၼႆၸိုင် ဢဝ်မႆႉထတ်းသေလႄႈ မႃးထတ်းၵၢၼ်မၢၵ်ႈမီးၼႂ်းမိူင်း ထတ်းတူၺ်းလႆႈယူႇသီႇလၢႆးၶႃႈၼေႃႈ။ လၢႆးၼိုင်ႈတႄႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ငိုၼ်းၶဝ်ႈငိုၼ်းဢွၵ်ႇၶွင်ၵူၼ်းမိူင်းၶႃႈ။ ၼႂ်းမိူင်း ၼႂ်းၶၢဝ်းတၢင်း 1 ပီၼၼ်ႉ ၵူၼ်းမိူင်းႁဝ်းၶႃႈ ႁဵတ်းဢီႈသင်ၶၢႆဢွၵ်ႇၵႂႃႇသေလႄႈ လႆႈငိုၼ်းၶႃႈၼေႃႈ။ ၵူၼ်းမိူင်းႁဝ်းၶႃႈ သမ်ႉၸႂ်ႉတိုဝ်းဢီႈသင်လၢႆလၢႆ မိူၼ်ၼင်ႇ ၶူဝ်းၼုင်ႈတၢင်းဝႆ ၶဝ်ႈၼမ်ႉတၢင်းၵိၼ် ၶိူင်ႈၸႂ်ႉသွႆၵူႈမဵဝ်းမဵဝ်း ဢၼ်တီႈႁဝ်းၶႃႈႁဵတ်းဢွၵ်ႇလႄႈ သိုဝ်ႉသေလႄႈ ၸႂ်ႉတိုဝ်းယူႇၸိူဝ်းၼၼ်ႉ ၵူႈမဵဝ်းမဵဝ်းၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်မဵဝ်းၼိုင်ႈ တီႈတေထတ်းလႆႈ ၵၢၼ်ပၢႆးမၢၵ်ႈမီးၼႂ်းမိူင်းၶႃႈ။ ထႅင်ႈလၢႆးၼိုင်ႈၵေႃႈ တူၺ်းလႆႈထႅင်ႈတီႈလႂ်ၼႆလႄႈၵေႃႈ လူင်းတိုၼ်း ဢမ်ႇၼၼ်ၵေႃႈ ႁဵတ်းတိုၼ်းလၢင်းၼႆၶႃႈ။ ပိူင်တႅၵ်ႈမၼ်း ၵုမ်ႇပၼီႇဢၼ်ၼိုင်ႈ ပိူၼ်ႈဝႃႈ ၸႂ်ႉတိုဝ်းႁႂ်ႈၵုမ်ႇပၼီႇၶဝ် ၵႂႃႇလႆႈလီ သိုပ်ႇယၢင်ႈပႆၵႂႃႇလႆႈၼၼ်ႉ ၶဝ်လူဝ်ႇၶိူင်ႈၸႂ်ႉသွႆ တီႈယူႇသဝ်း တိုၵ်း တီႈလိၼ် လႄႈ ႁိူၼ်းယေး ၸိူဝ်းၼႆႉၶႃႈၼေႃႈ။ ၸိူဝ်းၼႆႉၼႆၵေႃႈ ပဵၼ်ၵၢၼ်လူင်းတိုၼ်း ၵမ်ႈၽွင်ႈၵေႃႈ ႁွင်ႉဝႃႈ တိုၼ်းလၢင်းၼႆၶႃႈၼေႃႈ။ ၸိူဝ်းၼႆႉၵေႃႈ ၵႂႃႇတူၺ်းလႆႈယူႇထႅင်ႈၽၢႆႇၼိုင်ႈၶႃႈ။ ထႅင်ႈလၢႆးၼိုင်ႈ ၵႂႃႇတူၺ်းလႆႈထႅင်ႈတီႈလႂ်ၼႆၸိုင် ၵဵဝ်ႇၵပ်းလူၺ်ႈလွင်ႈ လူင်ပွင်ၸိုင်ႈၸႂ်ႉၸၢႆႇငိုၼ်းၶႃႈ။ လူင်ပွင်ၸိုင်ႈၸႂ်ႉၸၢႆႇငိုၼ်းၵႂႃႇ ပုၼ်ႈၼႃႇၵူၼ်းမိူင်း ႁႂ်ႈပေႃးမီးၽွၼ်းလီၶိုၼ်း မိူၼ်ၼင်ႇ ႁဵတ်းပၼ်ၶုၼ်တၢင်းလူတ်ႉ ၶုၼ်တၢင်းလူတ်ႉၾႆး ႁူင်းယႃ ႁူင်းႁဵၼ်း လႄႈ တႃႈႁိူဝ်းမိၼ် ၸိူဝ်းၼႆႉၶႃႈၼေႃႈ။ ၸိူဝ်းၼႆႉၼႆၸိုင် မၼ်းပဵၼ်ၵၢၼ်ၸႂ်ႉၸၢႆႇငိုၼ်း တီႈလူင်ပွင်ၸိုင်ႈၸႂ်ႉၸၢႆႇငိုၼ်း ပုၼ်ႈၼႃႇၵူၼ်းမိူင်းၶိုၼ်းၶႃႈၼေႃႈ။ ၸိူဝ်းၼႆႉၵေႃႈ ၵႂႃႇတူၺ်းလႆႈၶႃႈ။ ထႅင်ႈၽၢႆႇၼိုင်ႈ ႁဝ်းၶႃႈၵႂႃႇတူၺ်းလႆႈတီႈလႂ်ၼႆတႄႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၶွင်ၶၢႆၼႂ်းမိူင်း ဢၼ်တီႈမိူင်းႁဝ်းၶႃႈ သူင်ႇဢွၵ်ႇၵႂႃႇၼွၵ်ႈမိူင်းသေလႄႈ ၵႂႃႇၶၢႆမိူင်းပိူၼ်ႈသေ လႆႈငိုၼ်းမႃးၼၼ်ႉၶႃႈဢေႃႈ။ ဢမ်ႇၼၼ်ၵေႃႈ ၶွင်မိူင်းပိူၼ်ႈ ႁဝ်းၶႃႈသိုဝ်ႉမႃး ၶဝ်ႈမႃးၸႂ်ႉၼႂ်းမိူင်းႁဝ်းၶႃႈ ဢၼ်လႂ်သမ်ႉၼမ်ၵႂႃႇ ၶွင်ဢၼ်တီႈႁဝ်းၶႃႈ သူင်ႇဢွၵ်ႇၵႂႃႇၶၢႆ လႆႈငိုၼ်းမႃးၼမ်ၵႂႃႇႁႃႉ ဢမ်ႇၼၼ်ၵေႃႈ ႁဝ်းၶႃႈသိုဝ်ႉၶွင်ပိူၼ်ႈၼမ်ၵႂႃႇ ဢၼ်တီႈႁဝ်းၶႃႈသူင်ႇဢွၵ်ႇၵႂႃႇႁိုဝ်ၼႆ ၽၢႆႇတၢင်းၼႆႉၵေႃႈ မႃးတႅၵ်ႈၼိူင်းလႆႈ ၵၢၼ်ပၢႆးမၢၵ်ႈမီးၼႂ်းမိူင်းလႆႈမိူၼ်ၵၼ်ၶႃႈ။ ၵဵဝ်ႇၵပ်းလူၺ်ႈလွင်ႈငိုၼ်းၶဝ်ႈငိုၼ်းဢွၵ်ႇၼႂ်းမိူင်း GDP ၼႆႉၵေႃႈ ႁဝ်းၶႃႈလဵပ်ႈႁဵၼ်းၵႂႃႇယဝ်ႉၶႃႈၼေႃႈ ဝႃႈ ႁဝ်းၶႃႈၵေႃႈတႅၵ်ႈၼိူင်းၵၼ်လႆႈတီႈလႂ် ပုၼ်ႈၼႃႇဝၢၼ်ႈမိူင်းၼိုင်ႈမိူင်း တေၶိုၼ်ႈယႂ်ႇလႄႈ ၵူၼ်းမိူင်းတေမၢၵ်ႈမီးၶိုၼ်ႈၼၼ်ႉ တေလႆႈႁဵတ်းၸိူင်ႉႁိုဝ်ၼႆ ၵမ်းၼႆႉႁဝ်းၵေႃႈတူၺ်းၽၢႆႇတၢင်းၼႆႉၵၼ်ၶႃႈ။ တေလႆႈႁဵတ်းၸိူင်ႉႁိုဝ် ႁႂ်ႈဝၢၼ်ႈမိူင်းႁဝ်းၶႃႈ မၢၵ်ႈမီးၶိုၼ်ႈလႄႈ ၵူၼ်းမိူင်းမီးငိုၼ်းၶဝ်ႈၼမ်ၶိုၼ်ႈၼႆၶႃႈၼေႃႈ။ ဢွၼ်တၢင်းသုတ်းတႄႉၵေႃႈ ႁဝ်းၶႃႈလူဝ်ႇလႆႈႁဵတ်းၶွင်ၶၢႆၼႂ်းမိူင်းႁဝ်းၶႃႈၼမ်ၼမ်သေလႄႈ သူင်ႇဢွၵ်ႇၵႂႃႇၶၢႆၼွၵ်ႈမိူင်းသေ ႁႂ်ႈလႆႈမႃးငိုၼ်းၶဝ်ႈမႃးၼႂ်းမိူင်းႁဝ်းၶႃႈၼၼ်ႉၼမ်ၼမ်ၶႃႈၼေႃႈ။ ပေႃးဝႃႈႁဝ်းၶႃႈမီးၶူဝ်းၶွင်သူင်ႇဢွၵ်ႇၶၢႆလႆႈၼမ်ၼႆၸိုင် ၵူၼ်းၼႂ်းမိူင်းႁဝ်းၶႃႈၼႆႉၵေႃႈ တေမီးငိုၼ်းၶဝ်ႈၼမ် မီးၵၢၼ်လိူင်ႇလႄႈ မီးၵၢၼ်ႁဵတ်းၶႃႈၼေႃႈ။ ပေႃးဝႃႈႁဝ်းၶႃႈၸွႆႈလႆႈၽၢႆႇတၢင်းၼႆႉ ႁဵတ်းလႆႈၽၢႆႇတၢင်းၼႆႉၼႆၵေႃႈ ၸွႆႈထႅမ်ၵူၼ်းမိူင်းလႆႈသေဢမ်ႇၵႃး ဝၢၼ်ႈမိူင်းႁဝ်းၶႃႈၼႆႉၵေႃႈ မၢၵ်ႈမီးၶိုၼ်ႈလႆႈၶႃႈ။ ပေႃးဝႃႈႁဝ်းၶႃႈၸႂ်ႉၶူဝ်းၶွင်ဢၼ်တီႈမိူင်းပိူၼ်ႈႁဵတ်းဢွၵ်ႇၼႆၵေႃႈ မိူၼ်ၼင်ႇႁဝ်းၶႃႈဢဝ်ငိုၼ်းႁဝ်းၶႃႈၵေႃႈ ၸွႆႈထႅမ်ဝၢၼ်ႈမိူင်းပိူၼ်ႈ ႁႂ်ႈမၢၵ်ႈမီးၶိုၼ်ႈၼၼ်ႉၶႃႈၼေႃႈ။ ၼင်ႇႁိုဝ်တေဢမ်ႇပဵၼ်ၸိူင်ႉၼႆၼၼ်ႉ ႁဝ်းၶႃႈၵူၼ်းၼႂ်းမိူင်းၼႆႉၵေႃႈ လူဝ်ႇလႆႈၵမ်ႉၸွႆႈထႅမ်ၶူဝ်းၶွင်ၼႂ်းမိူင်း ဢၼ်တီႈႁဝ်းၶႃႈႁဵတ်းဢွၵ်ႇၼၼ်ႉၶႃႈၼေႃႈ။ ႁဝ်းၶႃႈသိုဝ်ႉၶူဝ်းၶွင်ၼႂ်းမိူင်းႁဝ်းၶႃႈၸႂ်ႉၼႆၵေႃႈ မိူၼ်ၼင်ႇႁဝ်းၶႃႈပၼ်ႁႅင်းၵူၼ်းၼႂ်းမိူင်းႁဝ်းၶႃႈ ႁႂ်ႈမၢၵ်ႈမီးၶိုၼ်ႈၼၼ်ႉၶႃႈဢေႃႈ။ ယဝ်ႉၵေႃႈ ႁႄႉၵင်ႈႁႂ်ႈငိုၼ်းၼႂ်းမိူင်းႁဝ်းၶႃႈ တေဢမ်ႇဢွၵ်ႇၵႂႃႇၼွၵ်ႈမိူင်း။ ပေႃးဝႃႈႁဝ်းၶႃႈႁဵတ်းလႆႈၽၢႆႇတၢင်းၼႆႉၼႆၵေႃႈ တေႁဵတ်းႁႂ်ႈၵူၼ်းမိူင်းမီးငိုၼ်းၶဝ်ႈၼမ်သေလႄႈ ဝၢၼ်ႈမိူင်းမၢၵ်ႈမီးၶိုၼ်ႈၶႃႈဢေႃႈ။ ထႅင်ႈလွၵ်းလၢႆးၼိုင်ႈ ၼင်ႇႁိုဝ်ဝၢၼ်ႈမိူင်းႁဝ်းၶႃႈ တေမၢၵ်ႈမီးၶိုၼ်ႈၼၼ်ႉ လူဝ်ႇလႆႈထႅင်ႈႁႅင်းၼမ်ႉၵတ်ႉၵူၼ်းၼႂ်းမိူင်းၶႃႈၼေႃႈ။ ယဝ်ႉၵေႃႈ ၼင်ႇႁိုဝ်တေႁဵတ်းၵၢၼ်ႁႂ်ႈပေႃးငၢႆႈလူမ်ၼၼ်ႉ ၶိူင်ႈမႆႉၶိူင်ႈမိုဝ်း ၶိူင်ႈၸႂ်ႉသွႆၸိူဝ်းၼႆႉၼႆၵေႃႈ ႁဝ်းၶႃႈလူဝ်ႇလႆႈၽိူမ်ႉၼမ်ႉၵတ်ႉၽၢႆႇတၢင်းၼႆႉမိူၼ်ၵၼ်ၶႃႈ။ ပေႃးဝႃႈၵူၼ်းမိူင်းႁဝ်းၶႃႈမီးၼမ်ႉၵတ်ႉလႄႈ ၶိူင်ႈမႆႉၶိူင်ႈမိုဝ်းႁဝ်းၶႃႈ တဵမ်ထူၼ်ႈ မၼ်းလီၶိုၼ်ႈၼႆၵေႃႈ မၼ်းၵေႃႈတေႁဵတ်းႁႂ်ႈဝၢၼ်ႈမိူင်းႁဝ်းၶႃႈၼႆႉ မၢၵ်ႈမီးၶိုၼ်ႈလႆႈမိူၼ်ၵၼ်ၶႃႈ။ ထႅင်ႈၽၢႆႇၼိုင်ႈတၢင်းၼိုင်ႈၶႃႈၼေႃႈ ၼင်ႇႁိုဝ်ဝၢၼ်ႈမိူင်းႁဝ်းၶႃႈတေမၢၵ်ႈမီးၶိုၼ်ႈၼၼ်ႉ ႁဝ်းၶႃႈလူဝ်ႇလႆႈၸုင်ၸၼ်ၶႅၵ်ႇၼွၵ်ႈမိူင်းႁႂ်ႈမႃးလႄႇၼႂ်းမိူင်းႁဝ်းၶႃႈၼမ်ၼမ်ၶႃႈၼေႃႈ။ ပေႃးဝႃႈမီးၶႅၵ်ႇၼွၵ်ႈမိူင်းမႃးလႄႇၼႂ်းမိူင်းႁဝ်းၶႃႈၼမ်ၼမ်ၼႆၸိုင် တီႈဢေႇသုတ်းမၼ်း ႁဝ်းၶႃႈတေလႆႈ ၵႃႈယူႇၵႃႈၵိၼ် ၵႃႈၵႂႃႇမႃးပႆလႄႈ ၵႃႈၶွင်ၸႂ်ႉၵူႈမဵဝ်းမဵဝ်း ဢၼ်တီႈၶဝ်မႃးၸႂ်ႉၸၢႆႇငိုၼ်းၼႂ်းမိူင်းႁဝ်းၶႃႈၸိူဝ်းၼၼ်ႉ ၵူၼ်းၼႂ်းမိူင်းႁဝ်းၶႃႈၼႆႉၵေႃႈ တေလႆႈငိုၼ်း။ ၶႅၵ်ႇၼွၵ်ႈမိူင်းမႃးလႄႇၼႂ်းမိူင်းႁဝ်းၶႃႈၼႆၸိုင် မိူၼ်ၼင်ႇၶဝ်ဢဝ်ငိုၼ်းသႂ်ႇထူင် သႂ်ႇထူင်ၶဝ်သေလႄႈ မႃးၸႅၵ်ႇပၼ်ၵူၼ်းမိူင်းႁဝ်းၶႃႈ ၼိုင်ႈတီႈၼိုင်ႈဢိတ်း ႁႂ်ႈပေႃးမီးငိုၼ်းၶဝ်ၼၼ်ႉၶႃႈ။ ၽၢႆႇတၢင်းၼႆႉၼႆၵေႃႈ မၼ်းၵေႃႈႁဵတ်းႁႂ်ႈဝၢၼ်ႈမိူင်းၶိုၼ်ႈယႂ်ႇလႆႈမိူၼ်ၵၼ်ၶႃႈၼေႃႈ။ ဝၢၼ်ႈမိူင်းဢၼ်တီႈမၢၵ်ႈမီးၶိုၼ်ႈယႂ်ႇၼၼ်ႉ ၶဝ်ဝႆႉၶႅၵ်ႇၼွၵ်ႈမိူင်းႁႂ်ႈမႃးလႄႇၼႂ်းမိူင်းၶဝ်ၼၼ်ႉ ၶဝ်ဝႆႉပဵၼ်လွင်ႈယႂ်ႇၶႃႈၼေႃႈ။ ၵွပ်ႈပိူဝ်ႈဝႃႈမၼ်းပဵၼ်ပၢႆးမၢၵ်ႈမီး တီႈတေႁဵတ်းႁႂ်ႈဝၢၼ်ႈမိူင်းၶဝ်မၢၵ်ႈမီးၶိုၼ်ႈထႅင်ႈၼၼ်ႉၶႃႈ။ ၵဵဝ်ႇၵပ်းလူၺ်ႈလွင်ႈငိုၼ်းၶဝ်ႈငိုၼ်းဢွၵ်ႇၼႂ်းမိူင်း ၼင်ႇႁိုဝ်ဝၢၼ်ႈမိူင်းပေႃးတေမၢၵ်ႈမီးၶိုၼ်ႈၼၼ်ႉၼႆၵေႃႈ လဵပ်ႈႁဵၼ်းၵႂႃႇယဝ်ႉၶႃႈၼေႃႈ။ သင်ၸိူင်ႉႁၼ်ထိုင်ဝႃႈ ဝီႇတီႇဢူဝ်ႇၶႃႈႁဝ်းတေမီးၽွၼ်းလီ ပုၼ်ႈတႃႇၵူၼ်းတင်းၼမ်ၼႆၸိုင် ယႃႇပေလိုမ်းဢဝ်ၵႂႃႇသျႄးပၼ်ၼမ်ၼမ်သေၵမ်းၶႃႈၼေႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉ ၶႃႈႁဝ်းၼၢင်းၶမ်းမႂ်ႇၼႆၵေႃႈ ယွၼ်းလိုဝ်ႈတီႈၼႆႈၵွၼ်ႇၶႃႈ။ မႂ်ႇသုင်ၵူႈၵေႃႉၶႃႈ။